ၵၢၼ်လီၼႆႉ တူဝ်တၢႆၸိုဝ်ႈဢမ်ႇႁၢႆ၊ ၵၢၼ်ႁၢႆႉၼႆႉ တူဝ်ပႆႇတၢႆၸိုဝ်ႈၼဝ်ႈဝႆႉဢွၼ်တၢင်း။ ၼႂ်းပီ 2025 ၼႆႉ ၸိုဝ်ႈသဵင်တႆးၼႂ်းမိူင်းထႆး လူႉယွၼ်ႉၸုမ်းၵူၼ်းၼုမ်ႇ ၸိူဝ်းၵေႃႇၵၢၼ်ႁၢႆႉ ႁၢဝ်ႈႁၢဝ်ႈႁႅင်းႁႅင်း။ တူၺ်းၼႂ်းသိုဝ်ႇၶၢဝ်ႇထႆးဢၼ်လႂ်ၵေႃႈ ႁၼ်ၸီႉၸမ်ဝႃႈ ႁၢင်ႈတႆးသမ်ႉ ပေႃးဢမ်ႇမီးတီႈလီၵိၼ်လီဢဝ်။ ႁႅင်းၵၢၼ်ယၢၼ်မိူင်း ၸိူဝ်းမႃးထၢင်ႇသဝ်းယူႇၼႂ်းမိူင်းထႆးၵေႃႈ လႆႈၼႃႈလဵၵ်ႉတႃၼွႆႉ၊ ၵႂႃႇလႂ်ပႆလႂ်ၵေႃႈ ဢမ်ႇထၢင်ႇႁၢင်ႈ၊ လႆႈၵူဝ်ၸဝ်ႈၼႃႈတီႈထႆးၶဝ် လိုပ်ႈလမ်းၵူတ်ႇထတ်း။ ၵူၺ်းၵႃႈ ႁႅင်းၵၢၼ်ယၢၼ်မိူင်း ဢၼ်ယူႇၼႂ်းမိူင်းထႆးၼႆႉ ဢမ်ႇၵွမ်ႉမီးၵူၼ်းၵေႃႇၵၢၼ်ႁၢႆႉၵူၺ်း၊ ၵူၼ်းၸိူဝ်းမီးၼမ်ႉၸႂ်လီ ၸိူဝ်းမီးသိၼ်မီးထမ်းၵေႃႈ တိုၵ်ႉမီးတင်းၼမ်ယူႇ။ ၼႂ်းတႆးယၢၼ်မိူင်းႁဝ်းၼႆႉ ယင်းမီးၵူၼ်းလီ ယင်းမီးၵူၼ်းမီးတၢင်းဝူၼ်ႉသုင်ယူႇၼႆ ႁႅင်းၵၢၼ်ၼၢင်းယိင်းတႆးၵေႃႉၼိုင်ႈ ဢၼ်လူႉသဵင်ႈၵႂႃႇၼၼ်ႉ ၼႄငဝ်းႁၢၵ်ႈလၵ်းထၢၼ်ပၼ်ဝႆႉ ၵူၼ်းလုၼ်ႈလင်။ ၵူၼ်းၼႂ်းၸိုင်ႈထႆး ယင်းဢဝ်ၵုင်ႇမုၼ်ၸွမ်းတႄႉတႄႉဝႃႈဝႃႈ။ လွင်ႈၼႆႉ ၶႃႈႁဝ်းၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸၢဝ်းၶိူဝ်းတႆးၼႆႉ ၸဵမ်မိုၼ်ႇသိုၼ်းၵွၼ်ႇၵေႃႈ တိုၼ်းၵိုၵ်းၸိုဝ်ႈဝႃႈ ပဵၼ်ၶိူဝ်းၵူၼ်းဢၼ်မီးလွင်ႈယဵၼ်ငႄႈ၊ ပဵၼ်ၸၢဝ်းၶိူဝ်းဢၼ်ႁၵ်ႉလွင်ႈၽဵင်ႇပဵင်းလႄႈ လွင်ႈလွတ်ႈလႅဝ်း။ လွင်ႈလီလွင်ႈၶိုၵ်ႉၶိူဝ်းတႆးၼႆႉ ၵွမ်ႉမီးၼႂ်းပိုၼ်းၵူၺ်းတႄႉ ႁိုဝ်တေမီးၽႂ်ယုမ်ႇယမ်လႄႈၼပ်ႉထိုဝ် သင်ဢမ်ႇၼႄၼမ်ႉၼႄတူဝ်လႆႈ။ တႃႇပိုၼ်းတႆးတေလီၵိုၵ်းလုမ်ႈၾႃႉၵႂႃႇထႅင်ႈၶၢဝ်းႁိုင်ၼၼ်ႉ ယူႇၼိူဝ်ႁူဝ်မႃႇပီႈၼွင်ႉတႆးၵူႈၵေႃႉလႄႈၵူႈတီႈ။ ပေႃးဢဝ်ၶိူဝ်းၵူၼ်းဝႃႈတႄႉ ဢမ်ႇဝႃႈၶိူဝ်းၽႂ်ၵေႃႈယဝ်ႉ ဢၼ်တႅမ်ႈပိုၼ်းလီသေ လူႉတၢႆၵႂႃႇၵေႃႈမီး၊ ၸိူဝ်းတႅမ်ႈပိုၼ်းႁၢႆႉသေ လူႉႁၢႆတၢႆၵႂႃႇၵေႃႈမီး။ ၵူၺ်းၵႃႈ ဢၼ်လမ်ႇလွင်ႈတႄႉ ယူႇတီႈၵူၼ်းလုၼ်ႈလင် ၸွင်ႇတေမေႃဢဝ်ပဵၼ်တူဝ်ယၢင်ႇလီလႄႈ ၸွင်ႇတေမေႃဢဝ်တွၼ်ႈသွၼ်လႆႈၼႆၼၼ်ႉၵူၺ်း။ ၽွင်းတူၵ်းမိူင်းပိူၼ်ႈ ၼင်ႇႁိုဝ်တေဢမ်ႇၵၢႆးႁူၵၢႆးတႃၶိူဝ်းပိူၼ်ႈၼၼ်ႉ တၵ်းလူဝ်ႇမေႃယူႇသဝ်းၵိၼ်သၢင်ႈ။ ၼင်ႇႁိုဝ်တေမေႃၸႅၵ်ႇလႆႈလွင်ႈလီလွင်ႈၸႃႉၼၼ်ႉ ႁႂ်ႈမေႃတူၺ်းႁၼ်ၵူၼ်းၸိူဝ်းသၢင်ႈဝႆႉပိုၼ်းလီ၊ ဢမ်ႇယိူင်ႈၸွမ်းလႆႈႁူဝ်ပၢၵ်ႇတဵမ်ၵေႃႈ ၵိုင်ႇလီၼပ်ႉယမ်ႁၼ်လီၸွမ်း။ ယႃႇႁႂ်ႈတူဝ်ၵဝ်ႇပဵၼ်ၵူၼ်းသုမ်းၸၢတ်ႈသုမ်းပၢၼ်၊ တၢႆၵႂႃႇၵေႃႈ ႁႂ်ႈပိူၼ်ႈႁၼ်ဝႃႈ ပဵၼ်ၵူၼ်းမီးၵႃႈၶၼ်ၼႆလီသေပိူၼ်ႈ။ ၵွပ်ႈပိူဝ်ႈမၢင်ၸိူဝ်းတူဝ်ပႆႇတၢႆၵေႃႈ ၸိုဝ်ႈသမ်ႉပေႃးၼဝ်ႈပႂ်ႉထႃႈ။ ပေႃးမိူၼ်ၼၢင်းယိင်းတႆး ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ၸိုဝ်ႈၼၢင်းၶမ်း ဢႃႇယု 40 ပီ ၼႆႉတႄႉ လႆႈသဵင်ႈၵၢမ်ႇသုတ်းမူၼ်ႈၵႂႃႇယဝ်ႉသေတႃႉ ယွၼ်ႉၵၢၼ်လီမၼ်းၼၢင်းသေ တူဝ်တၢႆၵေႃႈ ၸိုဝ်ႈႁိုဝ်တေၼဝ်ႈ။ လွင်ႈတၢင်းမၼ်းတႄႉၵေႃႈ မိူဝ်ႈမၼ်းၼၢင်းတိုၵ်ႉမီးသၢႆၸႂ် တိုၵ်ႉမီးဢဵၼ်ႁႅင်းတဵမ်တူဝ်ယူႇၼၼ်ႉ မၼ်းၼၢင်းယၢမ်ႈလၢတ်ႈလုၵ်ႈယိင်းမၼ်းဝႆႉဝႃႈ သင်ဝႃႈလူႉႁၢႆတၢႆၵႂႃႇၼႆ ဢမ်ႇၶႂ်ႈႁႂ်ႈတူဝ်ၶၼ်ႇထႃႇလူင်ၼႆႉ ပဵၼ်တူဝ်တူႇတူဝ်ၼဝ်ႈၵႂႃႇလၢႆလၢႆၵူၺ်း။ မၼ်းၼၢင်းၶႂ်ႈႁႂ်ႈၶၢပ်ႈတူဝ်မၼ်းၼၢင်း မီးၽွၼ်းလီတေႃႇတူင်ႇၵူၼ်းႁိုဝ်ဢမ်ႇၼၼ် တႃႇၸွႆႈထႅမ်သႂ်ႇၸႂ်ၵူၼ်းလႆႈၼႆယူႇ။ ဢမ်ႇထၢင်ႇဢမ်ႇမုင်ႈမွင်းသေ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 10 ပီ 2025 ၼႆႉ မၼ်းၼၢင်းလႆႈလူႉသဵင်ႈၵႂႃႇ ယွၼ်ႉတၢင်းပဵၼ်သဵၼ်ႈလိူတ်ႈဢွၵ်းဢေႃၶၢတ်ႇ။ ၵေႃႉပဵၼ်လုၵ်ႈယိင်းမၼ်းၼၢင်း ၸင်ႇတူၵ်းလူင်းႁဵတ်းၸွမ်းၼင်ႇၵႂၢမ်းမၼ်းၼၢင်းသင်ႇလၢတ်ႈဝႆႉ။ လုၵ်ႈယိင်းမၼ်းၼၢင်းၵေႃႈ ၸင်ႇဢဝ်ၶၢပ်ႈတူဝ်မၼ်းၼၢင်း မွပ်ႈလူႇတၢၼ်းပၼ်တီႈႁူင်းယႃ။ မေႃယႃလူင်တီႈႁူင်းယႃၼၶွၼ်းၽိင်း ၸင်ႇၵူတ်ႇထတ်းတူၺ်းၼႂ်းၶၢပ်ႈတူဝ်တၢႆ ၼႂ်းၼၼ်ႉ ဢၼ်ၸၢင်ႈဢဝ်မႃးသိုပ်ႇသၢႆၸႂ်ၵူၼ်းတၢင်ႇၵေႃႉ ၶိူင်ႈၶူဝ်းၼႂ်းတူဝ်မၼ်းၼၢင်း ဢၼ်ၸႂ်ႉလႆႈမီးသီႇယၢင်ႇ၊ တႂ်မၼ်းၼၢင်းသွင်ၶၢင်ႈ၊ တပ်းလႄႈၵႅဝ်ႈတႃမၼ်းၼၢင်းၾၢႆႇၼိုင်ႈ လႆႈႁူႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လုၵ်ႈယိင်းမၼ်းၼၢင်း ၼၢင်းလၢဝ်ၶမ်းတႄႉ လၢတ်ႈၼႄဝႆႉၼင်ႇၼႆ။ แบบ ဢုပ်ႇၵၼ်ဝႃႈ แบบ ပေႃးသဵင်ႈၵၢမ်ႇၵႂႃႇယဝ်ႉ တေၶႂ်ႈႁဵတ်းႁိုဝ်ၼႆဢေႃႈ แล้ว แบบ ဢုပ်ႇၵၼ် ၶၢဝ်းၶၢဝ်း ด้วยဢေႃႈ။ ก็ถือว่าทำบุญหื้อဢေႃႈ။ แล้วก็ แบบว่า ตกลง แล้วก็เซ็นไปยินยอมกันก่อนဢေႃႈ။ ไว้แถมวันหนึ่งก่อน แล้วจ่องค่อยเอาဢေႃႈ။ เป็นไตสองข้าง แล้วก็ตับ แล้วก็กระจกตาหนึ่งข้างဢေႃႈ။ ဢိင်ၼိူဝ်မၼ်းၼၢင်းလႆႈလူႇၶိူင်ႈၶူဝ်းဢၼ်လမ်ႇလွင်ႈၼႂ်းတူဝ်ၶိင်းၶၼ်ႇထႃႇဝႆႉၼႆႉသေ ၸုမ်းမေႃယႃတီႈႁူင်းယႃပၢင်ႇငႄႈ ႁိုဝ်ဢမ်ႇၼၼ် ၼၶွၼ်းၽိင်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး ၸင်ႇပိုၼ်ၽၢဝ်ႇဢဝ်ၵုင်ႇမုၼ်လႄႈ ယိၼ်းၸူမ်းၸွမ်းတႄႉတႄႉဝႃႈဝႃႈ။ ၵွပ်ႈဝႃႈယွၼ်ႉတၢင်းလီၵုသူဝ်ႇၼၢင်းၶမ်းၼႆႉသေ ၸွႆႈသၢႆၸႂ်ၵူၼ်းလႆႈပဵၼ်သီႇၵေႃႉ။ ၼၢင်းၶမ်းၼႆႉ မိူဝ်ႈတိုၵ်ႉမီးသၢႆၸႂ် ပဵၼ်ၵူၼ်းသူင်ၵိၼ်သူင်လူႇတႄႉတႄႉဝႃႈဝႃႈ။ ၵၢၼ်ႁႃၵိၼ်လဵင်ႉတွင်ႉတႄႉ မိူၼ်ႁႅင်းၵၢၼ်တၢင်ႇၵေႃႉၵူၺ်း ႁဵတ်းဝၼ်းလႂ်ၵိၼ်ဝၼ်းၼၼ်ႉ။ မၢင်ပွၵ်ႈၵေႃႈၵၢၼ်ၵေႃႇသၢင်ႈ မၢင်ပွၵ်ႈၵေႃႈႁဵတ်းၵၢၼ်လၢႆးဝၼ်းၵူႈသႅၼ်းသႅၼ်းယဝ်ႉၼႆ ၽူႈႁူႉၸၵ်းမၼ်းၼၢင်းၵေႃႉၼိုင်ႈလၢတ်ႈ။ မၼ်းၼၢင်းၼႆႉ ၸႃႇတိတီႈၵိူတ်ႇပဵၼ် ဝၢၼ်ႈၽုၺ်း ၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း။ တႄႇၼႃႈႁိူၼ်းသေ မီးလုၵ်ႈဝႆႉၵေႃႉၼိုင်ႈ ပဵၼ်ႁႅင်းၵၢၼ်ၼႂ်းမိူင်းထႆး ယူႇဝႆႉတီႈမႄႈရိမ်း ၸႄႈတွၼ်ႈၵဵင်းမႂ်ႇ ၶၢဝ်းတၢင်း 10 ပီပၢႆ။ ၸူဝ်းၸႂ်မၼ်းၼၢင်းတႄႉ ၶႂ်ႈပွၵ်ႈၶိုၼ်းဝၢၼ်ႈၵဝ်ႇမိူင်းလင်ယူႇဝႃႈၼႆသေတႃႉ ဢိင်ၼိူဝ်ငဝ်းလၢႆးၵူႈလွင်ႈလွင်ႈသေ ဢမ်ႇလႆႈပွၵ်ႈႁိူၼ်းယေး တေႃႇပေႃးသုတ်းသဵင်ႈသၢႆၸႂ်။ ပၢင်မႃႇသႃႇၼၢင်းၶမ်းတႄႉ လႆႈၸတ်းၵႂႃႇတီႈဝတ်ႉသၼ်မိူင် ဢိူင်ႇတွၼ်းၵႅဝ်ႈ ၸႄႈဝဵင်းမႄႈရိမ်း မိူင်းၵဵင်းမႂ်ႇ ၸိုင်ႈထႆး မိူဝ်ႈဝၼ်းထီႉ 12 လႄႈ 13 လိူၼ်ထူၼ်ႈ 10 ပီ 2025။ လႆႈပူၼ်ႉၶၢပ်ႈတူဝ် ၼႂ်းဝၼ်းထီႉ 14 လိူၼ်ထူၼ်ႈ 10 ပီ 2025 ၼႆ ၼႂ်းၽိုၼ်လိၵ်ႈတမ်ႇၼွႆႉမွင်ၸႂ်ၼၼ်ႉ ပႃးဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉ ၶႂ်ႈသိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။